မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ႁဝ်းၶႃႈ ၵူႈၸဝ်ႈၵူႈတူၼ်ၵူႈပႃး ပီႈၼွင်ႉ FC ၶွင်ၶႃႈႁဝ်း ပီႈၼွင်ႉၸၢဝ်းၶိူဝ်းတႆး ၵူႈဢွင်ႈတီႈ တီႈယူႇၼႂ်းမိူင်းတႆးပွတ်းပိုၼ်ႉႁဝ်းၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈ မႅၼ်ႈယူႇၼႂ်းဝၼ်းထီႉ 20 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈမႃးၼႂ်းဝၼ်းၽတ်းၼႃႇၶႃႈၼေႃႈ။ ၶၢဝ်းယၢမ်းၼႂ်းမိူဝ်ႈၼႆႉၶႃႈၼေႃႈ ၶႃႈႁဝ်းၵေႃႈ ၸင်ႇတေလႆႈမီး ၶေႃႈၵႂၢမ်းဢိတ်းဢွၼ်ႇ ပွတ်းတွၼ်ႈၼိုင်ႈၼႃႇၶႃႈၼေႃႈ မႃးလၢတ်ႈတေႃႇ တွင်ႈတၵ်ႉ ဢုပ်ႇဢူဝ်းၵၼ်ၸွမ်း FC ၶွင်ၶႃႈႁဝ်း တင်းပေႃႈမႄႈပီႈၼွင်ႉ ၵူႈၸဝ်ႈၵူႈတူၼ်ၵူႈပႃး တီႈယူႇၼႂ်းမိူင်းတႆးပွတ်းပိုၼ်ႉႁဝ်းၼၼ်ႉၼႃႇၶႃႈၼေႃႈ။ လူၺ်ႈလွင်ႈၵၢၼ် ဢၢၼ်ႇလိၵ်ႈတႅမ်ႈလိၵ်ႈၼႃႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈလိၵ်ႈလၢႆးတႆးႁဝ်းၼၼ်ႉၼႃႇၶႃႈၼေႃႈ။ လိၵ်ႈလၢႆးတႆးႁဝ်းၼၼ်ႉၼႆ မၼ်းပဵၼ်လွင်ႈယႂ်ႇၼႃႇၶႃႈၼေႃႈ တွၼ်ႈတႃႇ ပီႈၼွင်ႉၸၢဝ်းၶိူဝ်းတႆးႁဝ်း လုၵ်ႈလၢၼ် ၵူႈၵေႃႉၵူႈၸဝ်ႈ တီႈဢၼ်တိုၵ်ႉမီးလုၵ်ႈမီးလၢၼ် လွင်ႈဢွၼ်ႇတိုၵ်ႉတေယႂ်ႇမၢင်ႇမႃးၵႃႈသုင်မႃးၼၼ်ႉ လိၵ်ႈတႆးႁဝ်းၼၼ်ႉ လူဝ်ႇလႆႈမေႃ ဢမ်ႇဝႃႈပဵၼ်လိၵ်ႈတႆးၵဝ်ႇ တင်းလိၵ်ႈတႆးမႂ်ႇၼႃႇၶႃႈၼေႃႈ။ မီးတင်းလိၵ်ႈတႆးၵဝ်ႇ လိၵ်ႈတႆးမႂ်ႇၼႃႇၶႃႈၼေႃႈ။ ၶႂ်ႈဢၢၼ်ႇလိၵ်ႈ ၽိုၵ်းလိၵ်ႈၼႃႇၶႃႈၼေႃႈ။ ၵဵဝ်ႇၵပ်းပႃးလွင်ႈၼႂ်းဝၼ်းတၢင်းၼႃႈၼၼ်ႉ ယူႇၶေႇ ၸင်ႇလႆႈ ပဵၼ်ၵူၼ်းတီႈႁေႃးလိၵ်ႈလႆႈၼႃႇၶႃႈၼေႃႈ။ ႁဝ်းလၢတ်ႈလႆႈပုင်ႇတႅၵ်ႈမၼ်း ႁေႃးလိၵ်ႈလႆႈ ဢၢၼ်ႇလိၵ်ႈလႆႈၼႃႇၶႃႈ။ ၵဵဝ်ႇၵပ်းပႃးလွင်ႈလိၵ်ႈတႆးၵဝ်ႇၼႃႇၶႃႈၼေႃႈ။ ၼႆႉ ႁဝ်းပဵၼ် ၼပ်ႉထိုဝ်ပုတ်ႉထၽႃႇသႃႇ ၽြႃးပဵၼ်ၸဝ်ႈၼႆႉၼေႃႈ။ ၼႆႉၵေႃႈပဵၼ် လိၵ်ႈတႆးပၢၼ်ၵဝ်ႇၼႃႇၶႃႈၼေႃႈ။ လိၵ်ႈလၢႆးတႆးႁဝ်း ဢၼ်ၼႆႉ ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ၽြႃးပုတ်ႉထဢူင်ค์ ၼၼ်ႉဢေႇၼႃႇၶႃႈ။ ဢၼ်ၼႆႉ ရုပ်ႈၽြႃးပုတ်ႉထဢူင်ค์ၼေႃႈ။ ဢၼ်ၼႆႉ ၸိုဝ်ႈၶွင် တီႈပဵၼ် ၶဝ်ႁဵၵ်ႈဝႃႈ ထမ်ႇမ ႁိုဝ်ဝႃႈ ပဵၼ်ၵဵဝ်ႇၵပ်းတီႈပဵၼ် บทนี้นะครับ เป็นตัวหนังสือ ตัวหนังสือพี่น้องชาวไตนะครับ ตัวหนังสือพี่น้องชาวไต หรือพี่น้องรัฐฉาน ชาวไทยใหญ่นั่นเองนะครับ แล้วก็อันนี้เป็นตัวหนังสือแบบ หนังสือรุ่นเก่าค่ะเนาะ อันนี้ ธรรมเจ้าโลกาภิวัตน์นะครับ ဝႃႈၼႃႇ ธรรมเจ้าโลกาภิวัตน์ ပေႃးပဵၼ်တူဝ်ၼင်သိုဝ်ၵႃႈပၢၼ်မႂ်ႇၼႆႉ မၼ်းတေပဵၼ် ထ မ ၽႅတ်ႈ ၸမ်ႈၼႃႈ ธรรม ၼေႃႈ၊ จ ว ၽႅတ်ႈ ယၵ်းၸမ်ႈ เจ้า၊ เอ သႂ်ႇ ระ ၶျ ၸမ်ႈၼႃႈ โล၊ ก ၶျ ၸမ်ႈတႂ်ႈ กะ โลกะ၊ เอ သႂ်ႇ ภ ၶျ เภ ยักษ์ เภ၊ ว တီႈသွင် ต ၽႅတ်ႈ ယၵ်းၸမ်ႈ วัตน์ ၼႃႇၶႃႈၼေႃႈ။ ပေႃးပဵၼ်လိၵ်ႈတႆးပၢၼ်မႂ်ႇ ၵႃႈပၢၼ်မႂ်ႇၶႃႈၼႃႇ။ ၼႆႉပဵၼ်လိၵ်ႈတႆးၵႃႈပၢၼ်ၵဝ်ႇ ၼႆႉ ထ မ ၽႅတ်ႈ ၸမ်ႈၼႃႈ ธรรม ၼႆႉ မၼ်းတွင်ႈမီးတူဝ် ม ပဵၼ် ท လႄႈၵေႃႈ ၸုတ်ႇ တဵၵ်းတၢင်းၼိူဝ် တဵၵ်းတၢင်းတႂ်ႈ သွင်ၸုတ်ႇ တၢင်းၼႃႈ တၢင်းၼိူဝ် တၢင်းၼႃႈ သွင်ဢၼ်။ เจ้า ၵေႃႈမီး ยักษ์ ၸမ်ႈ မီးၶႃႈၼေႃႈ။ เอ ၸမ်ႈၼႃႈ โล ၼႆႉၵေႃႈမီး ၼႆႉၶႃႈ။ ၼႆႉ เภ ၼႆႉၵေႃႈ เภ ႁဝ်းတေမႃးငွၵ်းၵႃႈၼိူဝ်ထႅင်ႈၵွၼ်ႇၼႃႇ ၽႅတ်ႈၵႃႈၼိူဝ်ထႅင်ႈ။ တီႈတဵင်ႈယူႇ จะมี เอ သႂ်ႇ ภ เอ သႂ်ႇ ภ ၶျ เภ ยักษ์ เภ ใช่ไหม เอ သႂ်ႇ ภ ว เภ ยักษ์ เภ ၼေႃႈ။ ว တီႈသွင် ต ၽႅတ်ႈ ယၵ်းၸမ်ႈ วัตน์ တွင်ႈမီး ยักษ์ ၸမ်ႈ วัตน์ လႄႈ တိုတ်ႉသွင် ဢၼ်ၼႆႉ တိုတ်ႉတူဝ်လဵဝ်။ ဢၼ်ၼႆႉပဵၼ်တူဝ်ၼင်သိုဝ်လိၵ်ႈတႆးပၢၼ်ၵဝ်ႇ ၵဵဝ်ႇၵပ်းလွင်ႈ ธรรมเจ้าโลกาภิวัตน์ ၼႆၼေႃႈ။ ဢၼ်ႁဝ်းႁႃးပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၸၢဝ်းၶိူဝ်းတႆးၼႆၼၼ်ႉ လိၵ်ႈလႄႈၵႂၢမ်း ၽႃႇသႃႇလႄႈ ၾိင်ႈငႄႈၾိင်ႈထုင်းတႆးႁဝ်းၼၼ်ႉ လူဝ်ႇလႆႈမေႃ လူဝ်ႇလႆႈပဵၼ် လူဝ်ႇလႆႈႁူႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းမီးလုၵ်ႈမီးလၢၼ်ၵႂႃႇ လုၵ်ႈ မၢင်ဢၼ်တိုၵ်ႉတေယႂ်ႇမၢင် ယႂ်ႇမၢင်မႃးၵႃႈသုင်မႃးၼၼ်ႉ ႁဝ်းၵေႃႈထုၵ်ႇလီလႆႈသွၼ် ထုၵ်ႇလႆႈၵဝ်ႁူႉၼႆၶႃႈၼေႃႈ။ ပိုၼ်းၸဝ်ႈလေႃးၵၽိဝတ်ႉၼႆၶႃႈၼေႃႈ။ ဢၼ်ၼႆႉ လႄႈၵေႃႈ ဢၼ်ၼႆႉတေမီးထႅင်ႈပၢပ်ႈၼိုင်ႈၶႃႈၼေႃႈ။ ထႅင်ႈပၢပ်ႈၼိုင်ႈ ဢၼ်ၼၼ်ႉၵေႃႈပဵၼ် တြႃးၸဝ်ႈသုၵ်ႉသီႇလၶၢၼ်းၼႆၶႃႈၼေႃႈ။ ၼႆႉ သိၵ်ႈၵျႃးထဝ်ႈလွၵ်ႇႁၢပ်ႇၼႃႇၶႃႈဝႃႈၼႃႇ။ ဢၼ်ၼႆႉ ပိုၼ်းၼႆႉပဵၼ်သိၵ်ႈၸုလၶၢၼ်းၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၵေႃႈပဵၼ်လိၵ်ႈတႆး လိၵ်ႈတႆးပၢၼ်ၵဝ်ႇၶႃႈၼေႃႈ တႆးပၢၼ်ၵဝ်ႇ။ ပေႃးဝႃႈဝၼ်းလႂ်ဝၼ်းၼိုင်ႈ ပေႃးဝႃႈၶႃႈႁဝ်းလႆႈဢၢၼ်ႇ လူင်းလႅၼ်ႇလွႆႈၶိုၼ်ႈမႃးၼႆ ၶႃႈႁဝ်းတေမႃး ဢၢပ်ႈတေၸၢင်ႈလႆႈမႃးႁဵတ်းပဵၼ်ၶလိပ်ႉ ႁိုဝ်ဝႃႈႁဵတ်းပဵၼ်ဝီႇတီႇဢူဝ်ႇၼႆ ၶႃႈႁဝ်းတေဢၢၼ်ႇတီႈႁေႃးလင်ႇၵႃႇ ပပ်ႉထမ်းၼႆၶႃႈၼႃႇ တေႁေႃးလူင်းၶႃႈၼေႃႈ။ လူၺ်ႈလွင်ႈႁဝ်းၵေႃႈပဵၼ် ပီႈၼွင်ႉၸၢဝ်းၶိူဝ်းတႆး ႁဝ်းၵေႃႈပဵၼ်တီႈ ဢၼ်လူဝ်ႇလႆႈမေႃလိၵ်ႈတႆး ၵႂၢမ်းတႆး မႃးတင်းလိၵ်ႈတႆးၵဝ်ႇ လိၵ်ႈတႆးမႂ်ႇၼႆၶႃႈၼေႃႈ။ ဢၼ်ၼၼ်ႉပဵၼ်ထမ်းၸဝ်ႈလေႃးၵၽေႇ ဢေႃႈ ဢၼ်မိူဝ်ႈၵႆႈပဵၼ်ထမ်းၸဝ်ႈလေႃးၵၽေႇဝုတ်ႈ ဢၼ်ၼၼ်ႉပဵၼ်တြႃးတေႃႇၸဝ်ႈသုၵ်ႉသီႇလၶၢၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ သိၵ်ႈၵျႃးထဝ်ႈလွၵ်ႇႁၢပ်ႇ ဢၼ်ၼႆႉ ၸိူင်ႉၼႆၶႃႈၼေႃႈ။ ၶႅမ်ႉၼႃႇၶႃႈ လိၵ်ႈတႆး ၵႂၢမ်းတႆး ပိုၼ်းတႆး လင်ႇၵႃႇ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ လူၺ်ႈလွင်ႈပီႈၼွင်ႉၸၢဝ်းၶိူဝ်းတႆးႁဝ်းၼႆႉ လိၵ်ႈလၢႆး ဢၼ်ၶႅမ်ႉၶႃႈၼေႃႈ ၵဵမ်ထမ်ႇမ ထမ်းၸဝ်ႈၵူႈမဵဝ်းၶႃႈၼႃႇ။ ႁႂ်ႈႁူႉၽြႃးပဵၼ်ၸဝ်ႈၼႃႇၶႃႈၼေႃႈ။ သႃႇထုၶႃႈ သႃႇထု။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းတႆးလႄႈ ၵူႈဢွင်ႈတီႈၼႃႇၶႃႈၼေႃႈ မႃးႁူပ်ႉထူပ်းၵၼ် ၸွမ်းၶႃႈႁဝ်း ထႅင်ႈၵမ်းၼိုင်ႈၼႃႇၶႃႈၼေႃႈ။ ၵေႃႈဢမ်ႇမီးသင် မိူဝ်ႈၼႆႉ မႃးဢုပ်ႇဢူဝ်းလၢတ်ႈတေႃႇၵၼ် ၵဵဝ်ႇၵပ်းလူၺ်ႈလွင်ႈလိၵ်ႈတႆးပၢၼ်ၵဝ်ႇလႄႈပၢၼ်မႂ်ႇ တီႈၵႂႃႇမၼ်း တီႈပွင်ႇမၼ်းပဵၼ်ၸိူင်ႉႁိုဝ်ၼႃႇၶႃႈၼေႃႈ။ ဢၼ်လူၺ်ႈလွင်ႈလိၵ်ႈတႆးၼႆႉ ႁဝ်းႁႃး ၵူၼ်းၵၢပ်ႈပၢၼ်မႂ်ႇ လူဝ်ႇလႆႈႁူႉ လူဝ်ႇလႆႈမေႃ လုၵ်ႈလၢၼ်တိုၵ်ႉတေယႂ်ႇ မၢင်မႃးၵႂႃႇသုင်မႃးၵေႃႈ လူဝ်ႇလႆႈမေႃ လူဝ်ႇလႆႈတႅမ်ႈ လူဝ်ႇဢၢၼ်ႇလႆႈ တႅမ်ႈလႆႈ လူဝ်ႇလႆႈႁူႉၼႃႇၶႃႈၼေႃႈ။ လႄႈလွင်ႈမၼ်းပဵၼ်လိၵ်ႈတႆးႁဝ်းၼႃႇၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း ၼႂ်းၶွင်ႇလၢႆးၵၢၼ် ပၼ်တၢင်း ပၼ်တၢင်းၵၢၼ်တၢင်းႁူႉ ပၼ်တၢင်းႁၼ်ထိုင်ၵၼ်ၼၼ်ႉၼႃႇၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၸဝ်ႈၵူႈတူၼ်ၵူႈပႃး မႂ်ႇသုင်ၶႃႈ။